မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉၵေႃႈ ဝၼ်းထီႉ 4 လိူၼ်ထူၼ်ႈ 3 ပီ 2026 ယၢမ်းၵၢင်ၼႂ် 11 မူင်းၶိုင်ႈၼႆႉၶႃႈၼေႃႈ။ ႁူပ်ႉထူပ်းတင်းၶႃႈ ပႃႈၼၢင်းၶႃႈယူႇၼၼ်ႉၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇ ၶိုၵ်ႉတွၼ်းၼႆႉမႃး ၶၢဝ်ႇလႆႈၼမ်ၼႃႇ ၸဵမ်မိူဝ်ႈၶမ်ႈဝႃးၼႆႉၵေႃႈ ၶႃႈပႆႇတူဝ်ႈတၼ်းလႆႈလႄႈ တေလႆႈမႃးဢၢၼ်ႇပၼ်ၼႆၶႃႈ။ ၼႂ်းၼႆႉၵေႃႈ ႁဝ်းၶႃႈမႃးထွမ်ႇတူၺ်းၸွမ်းၵၼ်ၶႃႈ။ မိူင်းႁူမ်ႈတုမ်မျၢၼ်ႇမႃႇ မီးၶေႃႈပိုၼ်ၽၢဝ်ႇ မၢႆမီႈႁေႃႈလူတ်ႉၵႃး တႃႇတေဢွမ်ဢီႈၼမ်ႉမၼ်းၸၢၵ်ႈ ဝႃႈၼႆၶႃႈ။ ၼႂ်းဝၼ်းထီႉ 3 လိူၼ်ထူၼ်ႈ 3 ပီ 2026 မိူဝ်ႈၶမ်ႈဝႃးၼႆႉၶႃႈၼႃႇ မီးၽၢႆႇၶွင်ႇသီႇႁူမ်ႇလူမ်ႈၵႅတ်ႇၶႄၸိူဝ်ႉၸၢတ်ႈ ၶွင်ႇသီႇသိုၵ်းမၢၼ်ႈ ဢွၵ်ႇၶေႃႈပိုၼ်ၽၢဝ်ႇ တႃႇတေဢွမ်ဢီႈ ၽိမ်းၸႂ်ႉၽိမ်းတိုဝ်းၼမ်ႉမၼ်းၸၢၵ်ႈ ဝႃႈၼႆၶႃႈ။ ၼႂ်းၽိုၼ်လိၵ်ႈဢၼ်ၼႆႉ တႄႇၶူဝ်တႅမ်ႈဝႆႉဝႃႈ ယၢမ်းလဵဝ် ငဝ်းလၢႆးၵၢၼ်မိူင်း မိူင်းလုမ်ႈၾႃႉ တီႈပွတ်းဝၼ်းဢွၵ်ႇၵၢင် ပဵၼ်ပၢင်တိုၵ်းႁၢဝ်ႈႁႅင်းဝႆႉလႄႈ ႁိူဝ်းသၢင်ႇၽေႃး တေႃႉတၢင်ႇၼမ်ႉမၼ်း ၶၢမ်ႈၼမ်ႉပၢင်ႇလၢႆႇ မီးလွင်ႈဢိုတ်းတၼ် ယၢပ်ႇၽိုတ်ႇဝႆႉ။ ၵွပ်ႈၼႆလႄႈ ၼင်ႇႁိုဝ်တေလႆႈဢွမ်ဢီႈၸႂ်ႉတိုဝ်းၼမ်ႉမၼ်းၸၢၵ်ႈ ႁႂ်ႈပေႃးၵုမ်ႇထူၼ်ႈလႆႈၼႆႉ တင်ႈတႄႇဢဝ်မိူဝ်ႈဝၼ်းထီႉ 7 လိူၼ်ထူၼ်ႈ 3 ပီ 2026 ၼႆႉၵႂႃႇၼႃႇ လူတ်ႉၵႃးၵူႈသႅၼ်း ႁႂ်ႈၶပ်းႁေႃႈၸွမ်းၼင်ႇမၢႆမီႈဢၼ်မၵ်းမၼ်ႈပၼ် ဝႃႈၼႆၶႃႈ။ လူတ်ႉၵႃးသုၼ်ႇတူဝ်ၸိူဝ်းၼႆႉၵေႃႈ တေလႆႈႁေႃႈဝၼ်းဝဵၼ်ႉဝၼ်း မိူၼ်ၸိူင်ႉၼၼ် တူဝ်ၼပ်ႉလူတ်ႉၸဝ်ႈၵဝ်ႇ တေမီးတူဝ်ၵိၵ်ႉတင်းတူဝ်ၵူပ်ႉၼႆၶႃႈၼႃႇ။ သင်ၸိူဝ်ႉဝႃႈ တူဝ်ၵိၵ်ႉၼႆႉ မၼ်းတေပဵၼ်မိူၼ်ၸိူင်ႉဝႃႈ 135 ၸိူင်ႉၼႆၶႃႈၼႃႇ၊ 13579 ၸိူင်ႉၼႆၶႃႈၼေႃႈ။ ပေႃးတႄႇတၢင်းႁူဝ်ၼႆႉၼႆၵေႃႈ တေလႆႈႁေႃႈၼႂ်းဝၼ်းဢၼ်ပဵၼ်ဝၼ်းထီႉ ဝၼ်းၵိၵ်ႉမိူၼ်ၵၼ်ၶႃႈၼႃႇ။ ဝၼ်းထီႉ 3 1 5 7 9 တေပဵၼ်ၸိူင်ႉၼႆၵႂႃႇၶႃႈၼေႃႈ။ 11 13 တႄႇၵႂႃႇၸိူင်ႉၼႆၶႃႈၼႃႇ။ သင်ၸိူဝ်ႉဝႃႈ ပၢႆႉလူတ်ႉတူဝ်ၸဝ်ႈၵဝ်ႇၼႆႉၵေႃႈ ပဵၼ်ဝႆႉ 2 ဝႃႈ 4 ဝႃႈ ၸိူင်ႉၼႆၵေႃႈ တေလႆႈႁေႃႈၼႂ်းဝၼ်းဢၼ်ပဵၼ်ဝၼ်းထီႉ ဝၼ်းၵူပ်ႉၵူၺ်းၼႆၶႃႈၼႃႇ။ ၼႆႉၵေႃႈ ဝၼ်းၵိၵ်ႉလႄႈဝၼ်းၵူပ်ႉ ၸိူင်ႉႁိုဝ်ၼႆၵေႃႈ မၢႆလူတ်ႉတူဝ်ၸဝ်ႈၵဝ်ႇမီးၸိူင်ႉၼႆၵေႃႈ ၶႂ်ႈလႆႈၾၢင်ႉသေၵေႃႈ ႁဵတ်းၸွမ်းမႅၼ်ႈမႅၼ်ႈသေၵမ်းၶႃႈ။ ၸဵမ်မိူဝ်ႈပႆႇထိုင်ၶၢဝ်းယၢမ်းသုၵ်ႉသၵ်ႉၸိူင်ႉၼႆၵေႃႈ ၽၢႆႇၶွင်ႇသီႇသိုၵ်းမၢၼ်ႈၶဝ် လႆႈဢွၵ်ႇမႃးတီႉၺွပ်းလူတ်ႉၵႃးယူႇၵူႈမိူဝ်ႈၵူႈဝၼ်း။ ၽွင်းယၢမ်းဢွၵ်ႇမႃးမၢႆမီႈမၢင်မၢႆၸိူင်ႉၼႆၼႆၵေႃႈ ၶႂ်ႈပီႈၼွင်ႉၶဝ် ၵူႈတီႈၵူႈတၢင်း ဢွၼ်ၵၼ်ၾၢင်ႉသေ ယူႇသဝ်းၵႂႃႇၼႂ်းၵႄႈဝူင်ႈၼႆႉၼႆၶႃႈၼႃႇ။ ၵူၺ်းၵႃႈဝႃႈ ၵႃးတၢင်ႇၵူၼ်းမိူင်းၵူႈဝၼ်းငၢႆး ဢၼ်ပိူၼ်ႈၸင်ႇလူတ်ႉသၢႆ လူတ်ႉပၢတ်ႉသ် ၵႃးတႅၵ်ႉသီႇ ၵႃးတၢင်ႇၼမ်ႉမၼ်းၸၢၵ်ႈ ၵႃးၵေႃႇသၢင်ႈ ၵႃးတၢင်ႇၵုၼ်ႇ ၵႃးတၢင်ႇၵူၼ်းပဵၼ် ၵႃးတၢင်ႇၵူၼ်းတၢႆ ၵႃးၵဵပ်းယုၵ်ႉယၢၵ်ႈ ၸိူဝ်းၼႆႉတႄႉၵေႃႈ ဢမ်ႇၼပ်ႉသွၼ်ႇပႃး ႁေႃႈလႆႈၵူႈဝၼ်း ဝႃႈၼႆၶႃႈ။ ဢၼ်လၢတ်ႈၵႂႃႇၼႆႉ ဢၼ်တေလႆႈၾၢင်ႉႁႂ်ႈႁေႃႈတႄႉၵေႃႈ တေပဵၼ်လူတ်ႉၵႃး ဢၼ်လုၵ်ႉတီႈႁိူၼ်း လူတ်ႉၵႃးတႃႇၶီႇတီႈႁိူၼ်းဢွၼ်ႇ ၸိူင်ႉၼႆၶႃႈၼႃႇ။ ႁႂ်ႈလႆႈၾၢင်ႉၵၼ်ၵူႈတီႈၵူႈတၢင်းၼႆၶႃႈၼေႃႈ။ ၼႆႉၵေႃႈ ပဵၼ်ထႅင်ႈႁူဝ်ၼိုင်ႈၼႆၶႃႈ။ သိုပ်ႇသေၵေႃႈ ႁဝ်းၶႃႈသိုပ်ႇမႃးထွမ်ႇတူၺ်းထႅင်ႈၶၢဝ်ႇႁူဝ်ၼႆႉၽွင်ႈၶႃႈၼႃႇ။ တီႈဝဵင်းတႃႈၶီႈလဵၵ်းၼႆႉၶႃႈၼေႃႈ ၼႂ်းႁူင်းႁႅမ်းလူင်ဢၼ်ၼိုင်ႈၼႆႉၶႃႈ ၺွပ်းလႆႈ ၵူၼ်းမိူင်းၼွၵ်ႈၼႆႉၶႃႈၼႃႇ ၵူၼ်းၼွၵ်ႈမိူင်း ဢၼ်ပဵၼ်ၸၢဝ်းၶိူဝ်းမိူင်းၶႄႇ ၸမ် 400 ၵေႃႉၼႆႉၶႃႈၼေႃႈ။ ၼၼ်ႉၵေႃႈပဵၼ်ၶၢဝ်ႇလိုဝ်းၶၢဝ်ႇလင်ၵႂႃႇၼႂ်းဝၼ်းမိူဝ်ႈဝႃး ပႃႈလိူဝ်ဝဵင်းတႃႈၶီႈလဵၵ်း ယၢမ်းလဵဝ်ၼႆႉၵေႃႈ သုၵ်ႉသၵ်ႉၵွပ်ႈၼမ်ႉမၼ်းၸၢၵ်ႈ ဢမ်ႇမီးၼမ်ႉမၼ်းၸၢၵ်ႈၸႂ်ႉၵၼ်ႁေ ထိုင်တီႈပေႃးလႆႈမႃးႁိမ်ႁေ သႂ်ႇထိုင်ၾင်ႇမႄႈသၢႆမိူင်းထႆးၼႆႉၶႃႈ။ ၼႂ်းၵႄႈၶၢဝ်ႇယႂ်ႇၶၢဝ်ႇလူင်ၸိူဝ်းၼႆႉၵေႃႈ မီးပႃးထႅင်ႈၶၢဝ်ႇ ဢၼ်ၺွပ်းလႆႈပႃး တေလႆႈဝႃႈ ၺွပ်းလႆႈပႃး ၸုမ်းၸၢပ်ႈသၢၼ်ထႅင်ႈၸုမ်းၼိုင်ႈၼၼ်ႉၶႃႈၼႃႇၼေႃႈ။ ၼႆႉၵေႃႈထႅင်ႈႁူဝ်ၼိုင်ႈၼႆၶႃႈၼႃႇ။ ทุกคน เป็นไรคิวมา ပလိၵ်ႈသိုၵ်းမၢၼ်ႈၶဝ် တီႉၺွပ်းဢဝ်ၵူၼ်းၼွၵ်ႈမိူင်း မွၵ်ႈ 400 ၵေႃႉ တီႈဝဵင်းတႃႈၶီႈလဵၵ်းၼႆႉၶႃႈ။ မိူဝ်ႈဝၼ်းထီႉ 3 လိူၼ်မၢတ်ႉၶျ် သိုၵ်းမၢၼ်ႈယိုတ်းမိူင်း ပိုၼ်ၽၢဝ်ႇဢွၵ်ႇဝႃႈ တီႉၺွပ်းဢဝ်လႆႈၵူၼ်းမိူင်းၶႄႇ ႁဵတ်းၵၢၼ်လွၵ်ႇလႅၼ်ငိုၼ်း ၼိူဝ်တၢင်းဢွၼ်ႊလၢႆႊ ၸႃႇၽႅၼ်ႉၶႃႈ။ မီးၼႂ်းပွၵ်ႉ 2 တေလႆႈဝႃႈ မႄႈၶၢဝ်ၼႆႉၼေႃႈ ဝဵင်းတႃႈၶီႈလဵၵ်း တႃႇ 390 ၵေႃႉ ဝႃႈၼႆၶႃႈ။ ၼႆႉၵေႃႈ ၼႂ်းၵႄႈလွင်ႈ တေလႆႈဝႃႈ ၽွင်းယၢမ်းၽဵဝ်ႈမူၺ်ႉၸႃႇၽႅၼ်ႉယူႇ ယႂ်ႇယႂ်ႇလူင်လူင်ၼႆႉ လႆႈဝႃႈ ပဵၼ်ထႅင်ႈႁူဝ်ၼိုင်ႈ ဢၼ်ၺွပ်းလႆႈလူင်လူင်လၢင်လၢင်ၼႆၶႃႈၼေႃႈ။ ၸုမ်းပလိၵ်ႈလႄႈသိုၵ်းမၢၼ်ႈ ၸိူဝ်းတူင်ႉၼိုင်ပၼ်ၵၢၼ်ၽွင်းငမ်းဝႆႉ ၼႂ်းဝဵင်းတႃႈၶီႈလဵၵ်း ႁူမ်ႈၵၼ်ၶဝ်ႈၵႂႃႇၵူတ်ႇထတ်းသွၵ်ႈတဝ် ၼႂ်းႁူင်းႁႅမ်း ဢၼ်ဢမ်ႇတၢင်ႇမၢႆၾၢင်ဝႆႉၼၼ်ႉသေ ထူပ်းႁၼ်ၵူၼ်းမိူင်းၼွၵ်ႈ ၸိူဝ်းပဵၼ်ၸၢဝ်းၶႄႇလူင် ၼႂ်းမိူင်းၶႄႇ ႁဵတ်းၵၢၼ်ၸၢမ်ႇၶျၢၼ်ႇယူႇတီႈၼၼ်ႈ ဝႃႈၼႆ။ ၵူၼ်းမိူင်းၶႄႇ ၸိူဝ်းၺႃးသိုၵ်းမၢၼ်ႈယိုတ်းမိူင်း တင်းၸုမ်းပလိၵ်ႈဝဵင်းတႃႈၶီႈလဵၵ်း တီႉၺွပ်းဢဝ်ၵႂႃႇၼႆႉၵေႃႈ တေမီးၵူၼ်းၸၢႆး 289 ၵေႃႉ၊ ၼၢင်းယိင်း ပႅတ်ႇၵေႃႉ၊ ႁူမ်ႈသဵင်ႈ 297 ၵေႃႉ။ လိူဝ်ၼၼ်ႉၵေႃႈ ယင်းတီႉၺွပ်းလႆႈပႃးထႅင်ႈ ၵူၼ်းမိူင်းမလေးသျႃး 31 ၵေႃႉ၊ ယိင်း ၸဵတ်းၵေႃႉ၊ ၵူၼ်းမိူင်းဝႅတ်ႉၼၢမ်း 46 ၵေႃႉ၊ ယိင်း 11 ၵေႃႉ၊ ၵူၼ်းမိူင်းၾိလိပ်ႉပိၼ်း ၼၢင်းယိင်းၼိုင်ႈၵေႃႉ၊ ႁူမ်ႈသဵင်ႈတင်းမူတ်း မီးၵႂႃႇ 393 ၵေႃႉ ဝႃႈၼႆၶႃႈ။ ၶိူင်ႈၸႂ်ႉတိုဝ်း ဢၼ်ၵူၼ်းၼွၵ်ႈမိူင်းၶဝ်ၸႂ်ႉတိုဝ်း တႃႇႁဵတ်းၵၢၼ်ၸႃႇၽႅၼ်ႇၸိူဝ်းၼႆႉၵေႃႈ တေမီးၶွမ်ႇပိဝ်ႇတႃႇ 174 လုၵ်ႈ၊ CPU 70 လုၵ်ႈ၊ သတႃးလိင်ႉ ၵဝ်ႈ 139 လုၵ်ႈ၊ ၾူၼ်းၵူႈသႅၼ်းသႅၼ်း 238 လုၵ်ႈ ဝႃႈၼႆၶႃႈ။ ၼႆႉၵေႃႈ ၽူႈမီးပုၼ်ႈၽွၼ်းၶဝ် ယိုတ်ႈသိမ်းၵႂႃႇသဵင်ႈသဵင်ႈၼႆၶႃႈၼေႃႈ။ ၼႆႉၵေႃႈ လႆႈဝႃႈပဵၼ်ထႅင်ႈႁူဝ်ၼိုင်ႈၼႆၶႃႈ။ ၶဝ် ၸႃးၽႅၼ်ႉပႆႇမူတ်းလႆႈၼႆၶႃႈၼေႃႈ။ ယဝ်ႉၵေႃႈ လွင်ႈၶွင်ႉၶမ် ဢၼ်ပီႈၼွင်ႉၶဝ် တေလႆႈထူပ်းယူႇမိူဝ်ႈလဵဝ်ၼႆႉတႄႉၵေႃႈ မၼ်းၸႂ်ႈၼမ်ႉမၼ်းၶိူင်ႈၸၢၵ်ႈမဵဝ်းလဵဝ်ၵူၺ်း။ မိူၼ်ၸိူင်ႉၼင်ႇ ၼႂ်းဝဵင်းလူင်တူၼ်ႈတီး ငဝ်ႈၸိုင်ႈလူင်မိူင်းတႆးၼႆႉၼႆၵေႃႈ ႁဝ်းၶႃႈတေလႆႈထူပ်းႁၼ်ပႃး လွင်ႈၶွင်ႉၶမ် ဢၼ်ပဵၼ်ၵႃႈၵုၼ်ႇသဵၼ်ႈၼႆႉ ၶိုၼ်ႈမႃးႁၢဝ်ႈႁႅင်းႁႅင်းၼႆၶႃႈ။ ယွၼ်ႉပိူဝ်ႈသင်လႃႇၼႆ ၼမ်ႉမၼ်းၸၢၵ်ႈႁႃယၢပ်ႇယဝ်ႉ။ ပေႃးဝႃႈၼမ်ႉမၼ်းၸၢၵ်ႈဢမ်ႇမီး လူတ်ႉၵႃးဢမ်ႇဢွၵ်ႇ ၵုၼ်ႇသဵၼ်ႈၵေႃႈ တေဢမ်ႇၸၢင်ႈတေႃႉသူင်ႇၵႃႉၶၢႆၸူးၵၼ်ၼႆလႄႈ ယၢမ်းတေႃႈလဵဝ် ၼႂ်းဝဵင်းတူၼ်ႈတီးၼႆႉၵေႃႈ ၵႃႈၵုၼ်ႇသဵၼ်ႈၼႆႉ ၵႃႈၶိုၼ်ႈၵူႈမဵဝ်းၵူႈမဵဝ်း လိူဝ်ၼၼ်ႉၵႃႈ ၵူၼ်းမိူင်းၵေႃႈ ၵူဝ်ဢိုပ်းၵူဝ်ယၢၵ်ႈၼၼ်ႉလႄႈ ဢွၼ်ၵၼ်သိုဝ်ႉႁေ လွင်ႇၶင်ဝႆႉၸိူဝ်းၼႆႉၵေႃႈ ပဵၼ်လွင်ႈတၢင်းဢၼ်ႁဵတ်းႁႂ်ႈၵႃႈၵုၼ်ႇသဵၼ်ႈၶိုၼ်ႈမႃး ၵူႈမိူဝ်ႈၵူႈဝၼ်းၼႆၶႃႈ။ ၼႆႉၵေႃႈ ယူႇတီႈၼႆႈသေ ယွၼ်းၾၢင်ႉပၼ်ထိုင်ပီႈၼွင်ႉၶဝ် ဢမ်ႇဝႃႈတႃႇႁဝ်းတေယူႇသဝ်းၵိၼ်သၢင်ႈၵႂႃႇမိူဝ်းၼႃႈၸိူဝ်းၼႆႉ ဢမ်ႇၸႂ်ႈဝႃႈၼမ်ႉမၼ်းၸၢၵ်ႈၵူၺ်းၼႆၶႃႈၼႃႇ။ မီးၼမ်ႉမၼ်းၵိူဝ် ၽွင်ဝၢၼ်သင်သင် ဢၼ်ႁဝ်းၶႃႈလူဝ်ႇလႆႈၸႂ်ႉတိုဝ်းယူႇၵူႈဝၼ်း ၼႂ်းၸူဝ်ႈပၢၼ်ႁဝ်းၶႃႈၼၼ်ႉၵေႃႈ ႁႂ်ႈလႆႈႁၢင်ႈႁႅၼ်းလူင်ႈၼႃႈဝႆႉထႃႈပႃးသေၵမ်းၼႆ ယူႇတီႈၼႆႈသေၵေႃႈ ယွၼ်းပၼ်ၾၢင်ႉထိုင်ပီႈၼွင်ႉၶဝ်ၵူႈၵေႃႉၼႆၶႃႈၼေႃႈ။ ၼႆႉၵေႃႈႁူဝ်ၼိုင်ႈၶႃႈ။ ဢၼ်လၢၵ်ႇလၢႆးတႄႉၵေႃႈ မၼ်းၵေႃႈတေမီးမွၵ်ႈၼၼ်ႉၼႆၶႃႈၼႃႇ။ ဢၼ်ႁဝ်းၶႃႈတေလႆႈၾၢင်ႉႁႂ်ႈႁဵတ်းၸွမ်းယူႇတေႃႈလဵဝ်ၼႆႉ လွင်ႈလူတ်ႉၵႃး လွင်ႈၼမ်ႉမၼ်းၶိူင်ႈ လွင်ႈတႃႇယူႇၵိၼ်သဝ်းၵႂႃႇ ၶၼ်ၵုၼ်ႇၶိုၼ်ႈ ဢၼ်ၼႆႉလွင်ႈယႂ်ႇလိူဝ်သေပိူၼ်ႈၼႆၶႃႈၼေႃႈ။ ပုၼ်ႈတႃႇႁဝ်းၶႃႈၵူၼ်းမိူင်းတႄႉၵေႃႈ ၸိူဝ်းၼႆႉတေလႆႈၾၢင်ႉဢွၼ်တၢင်းသုတ်း။ ၶၢဝ်ႇၾိင်ႈၾႃႉ ဢၼ်တေလႆႈၾၢင်ႉယႂ်ႇလူင်တႄႉၵေႃႈ ဢမ်ႇပႆႇမီးၼႆၶႃႈၼႃႇ။ ၼမ်ႉမၼ်းလူတ်ႉၶိူင်ႈၼႆႉတႄႉၵေႃႈ ဢမ်ႇၸႂ်ႈဝႃႈမိူင်းႁူမ်ႈတုမ်မိူင်းမၢၼ်ႈၵူၺ်းၼႆၶႃႈၼႃႇ။ ယၢမ်းတေႃႈလဵဝ် မိူၼ်ၸိူင်ႉႁဝ်းၶႃႈမႃးတူၺ်းၼႂ်းၾင်ႇမိူင်းထႆးၼႆၵေႃႈ မိူၼ်ၸိူင်ႉၼင်ႇ မိူင်းပၢႆးဝႃႈ ၵဵင်းမႂ်ႇဝႃႈ မႄႈသၢႆဝႃႈ ၵဵင်းႁၢႆးဝႃႈ ၸိူဝ်းၼႆႉ ၼမ်ႉမၼ်းၶိူင်ႈၸၢၵ်ႈၼႆႉ သိုဝ်ႉဢမ်ႇလႆႈယဝ်ႉၼႆၶႃႈၼႃႇ။ မၢင်တီႈမၢင်တၢင်း ႁူမ်ႈဝႃႈ ၸွမ်ၽွင်းလူင်မိူင်းထႆး ၼၢႆးဢၼုထိၼ်း ဢွၵ်ႇမႃးပိုၼ်ၽၢဝ်ႇဝႃႈ ၼမ်ႉမၼ်းၼႆႉ မီးဝႆႉတဵမ်ထူၼ်ႈယူႇ ၸႂ်ႉလႆႈၵုမ်ႇထူၼ်ႈယူႇ တႃႇၶၢဝ်းတၢင်း 2 လိူၼ်ၼႆသေတႃႉၵေႃႈ ၵူၼ်းမိူင်းပိုၼ်ႉတီႈတႄႉၵေႃႈ ဢွၼ်ၵၼ်ၵူဝ်ႁႄႁႄ ၼႅတ်ႈသိုဝ်ႉဝႆႉလွင်ႈဝႆႉထႃႈၼႆၶႃႈၼေႃႈ။ ၼႆႉၵေႃႈပဵၼ်ထႅင်ႈႁူဝ်ၼိုင်ႈၼႆၶႃႈၼႃႇ။ ငဝ်းလၢႆးႁိမ်းႁွမ်းဝၢၼ်ႈမိူင်းႁဝ်းၼႆၶႃႈၼေႃႈ။ ၸိူဝ်းၼႆႉၵေႃႈ မၼ်းပဵၼ်ၶၢဝ်ႇၶိုတ်းတၼ်းၼႆၶႃႈ။ လိူဝ်ၼၼ်ႉၵေႃႈ ၼႂ်းလုမ်ႈၾႃႉၼႆႉၵေႃႈ ပၢင်တိုၵ်းၵေႃႈ ယင်းတိုၵ်ႉသိုပ်ႇပဵၼ်ယူႇ ႁၢဝ်ႈႁၢဝ်ႈႁႅင်းႁႅင်းၼႆၶႃႈၼႃႇ။ ဢမ်ႇပႆႇမီးလွင်ႈလူတ်းယွမ်းယွၼ်ႇၼႆၶႃႈၼေႃႈ။ ၽၢႆႇဢမေႇရိၵၢၼ်ႇ ၶိင်းတေႃႇၼႄႇထရမ်ႉတႄႉၵေႃႈ ဢွၵ်ႇမႃးလၢတ်ႈဝႃႈ လႆႈယိုဝ်းလႄႈယႃႉတိုၵ်းပႅတ်ႈ ႁိူဝ်းၼႆၶႃႈၼႃႇ ႁိူဝ်းမိူင်းဢီႇရၢၼ်း တႃႇ 17 လမ်းယဝ်ႉၼႆၶႃႈၼေႃႈ။ လႅပ်ႈတေပဵၼ်ႁိူဝ်းတိုၵ်းသိုၵ်းၶႃႈၼႃႇ ဝႃႈၼင်ႇၼၼ်။ လိူဝ်ၼၼ်ႉဢမ်ႇၵႃး ၼိူဝ်ၵၢင်ႁၢဝ်ၼႆႉၵေႃႈ မၢၵ်ႇၼိဝ်းၶလီးယႃး ဢၼ်ၶဝ်ပွႆႇသႂ်ႇၵၼ်ၼႆႉၵေႃႈ မၢင်လုၵ်ႈၼႆႉၵေႃႈ တူၵ်းသႂ်ႇၺႃးၵူၼ်းမိူင်းၼႂ်းၵႄႈၵၢင် ဢၼ်မီးယူႇၼႂ်းမိူင်းလုမ်ႈၾႃႉ မိူင်းဝၼ်း တေလႆႈဝႃႈ ပွတ်းဢွၵ်ႇတွၼ်ႈၵၢင်ၼႆၶႃႈၼေႃႈ။ ၸိူဝ်းၼႆႉၼႆႉၵေႃႈ ဢၼ်ၺႃးၸၢၵ်ႇမၢၵ်ႇၸိူဝ်းၼႆႉႁေ လူႉတၢႆယူႇၵေႃႈ မီးယူႇတိၵ်းတိၵ်းၼႆၶႃႈၼႃႇ။ လွင်ႈတၢင်းၸိူဝ်းၼႆႉၵေႃႈ တိုၵ်ႉလႆႈဝႃႈ ႁၢဝ်ႈႁႅင်းယူႇ ဢမ်ႇပႆႇယွမ်းယွၼ်းမႃးၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၼ်ၶမ်း ၼႂ်းမိူင်းႁူမ်ႈတုမ်မျၢၼ်ႇမႃႇ ဝၼ်းမိူဝ်ႈၼႆႉၼႆၶႃႈၼေႃႈ။ ၶၼ်ၶမ်းမိူင်းႁူမ်ႈတုမ်မျၢၼ်ႇမႃႇ ဝၼ်းမိူဝ်ႈၼႆႉ 1 ၵျၢပ်ႈမီးၵႂႃႇ 141,000 ၼႆၶႃႈၼႃႇ။ လႆႈဝႃႈ ၶိုၼ်ႈမႃးယူႇထႅင်ႈဢိတ်းၼိုင်ႈၼႆၶႃႈၼေႃႈ။ မိူဝ်ႈဝႃးၼႆႉ ထိုင်ဝႃႈ ဢေႃႈ ယွၼ်းၼွမ်းၶႃႈ မိူဝ်ႈဝႃးၼႆႉ ၶိုၼ်ႈသုင်သေပိူၼ်ႈ 11300,000၊ မိူဝ်ႈၼႆႉ လူင်းမႃးၶိုၼ်း 10800,000 ၼႆၶႃႈၼႃႇ။ ပေႃးပဵၼ်ဢၶဝ်ႉသူၺ်ႇ ဢၼ်ၶဝ်ဝႃႈၼၼ်ႉၶႃႈၼေႃႈ 10810,000 ၼႆၶႃႈ။ ၼႆဝႃႈ ယွမ်းလူင်းမႃးၶိုၼ်းယူႇၼႆၶႃႈၼေႃႈ။ မိူင်းႁူမ်ႈတုမ်မျၢၼ်ႇမႃႇႁဝ်းၶႃႈတႄႉၵေႃႈ ဝႃႈႁႂ်ႈမီးၶေႃႈပိုၼ်ၽၢဝ်ႇ ၶွမ်ႇသျိၼ်ႇသိုၵ်းမၢၼ်ႈၶဝ် ပိုၼ်ၽၢဝ်ႇဢွၵ်ႇမႃး ဢမ်ႇဝႃႈဝဵင်းလူင်တႃႈၵုင်ႈ ၼေႇပျီႇတေႃႇ မၵူၺ်း ပႃႇၵိူဝ် တၼင်းသီ ၵူႈတီႈၵူႈတၢင်း ယၢမ်းတေႃႈလဵဝ်တႄႉၵေႃႈ ဢွၼ်ၵၼ်ၶဝ်ႈထႅဝ်လႄႈ တိူမ်းၼမ်ႉမၼ်းၸၢၵ်ႈၵၼ် ၵူႈတီႈၵူႈတၢင်းၼႆၶႃႈၼႃႇ။ ၼႆႉၵေႃႈပဵၼ်ထႅင်ႈႁူဝ်ၼိုင်ႈၼႆၶႃႈၼေႃႈ။ ၶၢဝ်ႇငဝ်းလၢႆးၶိုၵ်ႉၶၵ်ႉ လုမ်ႈၾႃႉပၼ်ႇမႃးယဝ်ႉလႄႈ ပဵၼ်ၸိူင်ႉၼၼ်ၼေႃႈၶႃႈ။ မၼ်းတေမီးၶၢဝ်ႇႁိမ်ၵၼ်တိူမ်းၼမ်ႉမၼ်း သႂ်ႇၼမ်ႉမၼ်းၶိူင်ႈၸၢၵ်ႈယူႇတင်းဝၼ်းၵူၺ်းၶႃႈၼႃႇ။ ဝၼ်းမိူဝ်ႈၼႆႉ ဢၼ်ပဵၼ်ၶၢဝ်ႇပၢင်တိုၵ်းၼႆႉ သမ်ႉပေႃးဢမ်ႇပေႃးလႆႈငိၼ်းသင်ၵႃႈၼႆၶႃႈၼေႃႈ။ ၼႆႉၵေႃႈပဵၼ်ထႅင်ႈႁူဝ်ၼိုင်ႈၼႆၶႃႈၼႃႇ။ ၶၢဝ်ႇတွၼ်ႈတႃႇၼႆႉတႄႉၵေႃႈ ဢၼ်လီပၼ်ၾၢင်ႉၵေႃႈ ၶႃႈလႆႈပၼ်ၾၢင်ႉႁႂ်ႈလူၵႂႃႇပၼ်ယဝ်ႉၼႆၶႃႈၼႃႇ။ ၶၢဝ်ႇၾိင်ႈၾႃႉတႄႉၵေႃႈ ဢမ်ႇပႆႇမီးသင် ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈၶႃႈ။ ယိၼ်းလီယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။